မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ တူင်ႇဝၼ်းယူႇ ဝၼ်းထီႉ 7 လိူၼ်ထူၼ်ႈ 8 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းထတ်းသၢင်တူၺ်း လွင်ႈဢၼ်သိုၵ်းမၢၼ်ႈ မိၼ်းဢွင်ႇလႅင်ႇ မႃးမိူင်းထႆးပွၵ်ႈၵမ်းၼႆႉ မိၼ်းဢွင်ႇလႅင်ႇ သမ်ႉလႆႈသင် တႃႇတေဢဝ်မႃးပဵၼ်ၽွၼ်းလီ တွၼ်ႈတႃႇတပ်ႉသိုၵ်းမၢၼ်ႈ။ ယဝ်ႉၵေႃႈ မိူင်းထႆးသမ်ႉလႆႈဢီႈသင် တီႈသိုၵ်းမၢၼ်ႈ မိၼ်းဢွင်ႇလႅင်ႇ။ ဢၼ်ၼႆႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းထတ်းသၢင်ၵၼ်တူၺ်းၶႃႈၼေႃႈ။ တီႈဢၼ်သိုၵ်းမၢၼ်ႈ မႃးပွၵ်ႈၵမ်းၼႆႉသေလႄႈ လႆႈၽွၼ်းလီ ၼမ်ႉမျၢတ်ႈၼမ်ႉတွၼ်းမၼ်းၵႂႃႇတႄႉၵေႃႈ ၼိုင်ႈၼႆႉ သိုၵ်းမၢၼ်ႈ တုၵ်းယွၼ်းႁႂ်ႈမိူင်းထႆးၼႆႉ ၸွႆႈႁႄႉႁၢမ်ႈ လွင်ႈၶိူင်ႈၵွင်ႈၵၢင်ႇ ဢၼ်တေဢွၵ်ႇတၢင်းမိူင်းထႆးၼႆႉ ႁႂ်ႈထႆးၸွႆႈၵူတ်ႇထတ်း ယႃႇပေႁႂ်ႈၶိူင်ႈလၢၵ်ႈၼၢၵ်ႈ ဢမ်ႇဝႃႈတေပဵၼ်တရူၼ်းၼႆႉ ၵဵဝ်ႇၵပ်းၶိူင်ႈလၢၵ်ႈၼၢၵ်ႈ ၵၢၼ်ၸႂ်ႉတိုဝ်းတၢင်းၵၢၼ်သိုၵ်းၼႆႉၼႆႉ ဢၼ်ၼႆႉၵေႃႈ သိုၵ်းမၢၼ်ႈ မိၼ်းဢွင်ႇလႅင်ႇ ယွၼ်းတၢင်းႁူမ်ႈမိုဝ်း တီႈၸွမ်ၽွင်းလူင် ဢၼုထိၼ်း ၼႃႇယူၵ်ႉမိူင်းထႆးၼၼ်ႉၶႃႈၼေႃႈ။ ၵမ်းၼႆႉ ထႅင်ႈလွင်ႈၼိုင်ႈၵေႃႈ တီႈသိုၵ်းမၢၼ်ႈလႆႈၼၼ်ႉၵေႃႈ တေလႆႈလွင်ႈ ႁဵတ်းႁႂ်ႈမိူင်းထႆးၼႆႉ ပဵၼ်ၶူဝ်ၵၢႆႇပၼ် ႁႂ်ႈသိုၵ်းမၢၼ်ႈၼႆႉ ယဵပ်ႇယၢင်ႈၶဝ်ႈမႃးယူႇၼႂ်းဢႃႇသီႇယၢၼ်ႇၶိုၼ်းၼေႃႈ။ ယွၼ်ႉပိူဝ်ႈဢႃႇသီႇယၢၼ်ႇၼႆႉ ဢမ်ႇလႆႈႁပ်ႉႁွင်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ တီႈယိုတ်းဢမ်းၼၢတ်ႈသေလႄႈ တႅင်ႇတင်ႈတူဝ်ၵဝ်ႇၶိုၼ်ႈမႃးပဵၼ်ပရထႃးၼႃးထိပေႃးတီး။ ၼႂ်းဢႃႇသီႇယၢၼ်ႇၶဝ် 10 မိူင်း လႆႈမီးၶေႃႈတူၵ်းလူင်းလႆႈၸႂ်ၵၼ် တႃႇႁႃႈၶေႃႈ ႁႂ်ႈသိုၵ်းမၢၼ်ႈႁဵတ်းၸွမ်းၵွၼ်ႇ။ ၼင်ႇႁိုဝ်သိုၵ်းမၢၼ်ႈတေၸၢင်ႈမႃးဢုပ်ႇၵၢၼ်မိူင်း ၵၢၼ်ပၢႆးမၢၵ်ႈမီးၸွမ်းဢႃႇသီႇယၢၼ်ႇၼၼ်ႉ တေလႆႈႁဵတ်းၸွမ်းၶေႃႈယိုၼ်ႈယွၼ်းၶွင်ဢႃႇသီႇယၢၼ်ႇ ႁႃႈၶေႃႈၼၼ်ႉၼေႃႈ။ ၼႂ်းၵၢၼ်ယိုၼ်ႈယွၼ်းၶွင်ဢႃႇသီႇယၢၼ်ႇၶဝ်ၼႆႉၵေႃႈ တေယွၼ်းႁႂ်ႈ ၽၢႆႇတၢင်းသိုၵ်းမၢၼ်ႈၼႆႉ ပွႆႇၵူၼ်းတူၵ်းၶွၵ်ႈၵၢၼ်မိူင်း လူၺ်ႈဢမ်ႇမီးၶေႃႈလႅၵ်ႈလၢႆႈ။ သွင်မႃးၵေႃႈ ႁႂ်ႈၽၢႆႇၵူၼ်း တူဝ်တႅၼ်းဢႃႇသီႇယၢၼ်ႇၶဝ် လႆႈၶဝ်ႈႁူပ်ႉထူပ်း တူဝ်ဢွင်ႇသၢၼ်းသူႉၵျီႇ။ လိူဝ်ၼၼ်ႉၵေႃႈ ႁႂ်ႈၸၢဝ်းၶိူဝ်း ၸိူဝ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉတင်းလၢႆၸိူဝ်းၼႆႉ ႁႂ်ႈၶဝ်ႈမႃးဢုပ်ႇၵၢၼ်မိူင်းလႆႈသေဢမ်ႇၵႃး ႁႂ်ႈၸၢင်ႈၶဝ်ႈလိူၵ်ႈတင်ႈပႃး ႁႂ်ႈၸၢင်ႈမီးသုၼ်ႇတႃႇတေၶဝ်ႈလိူၵ်ႈတင်ႈပႃး။ လႄႈၵေႃႈ လိူဝ်ၼၼ်ႉၵေႃႈ တေမီးထႅင်ႈ ႁႂ်ႈဢႃႇသီႇယၢၼ်ႇၶဝ် လႆႈႁူပ်ႉထူပ်း ၸုမ်းယိပ်းၵွင်ႈၵၢင်ႇၵူႈၸုမ်းၸုမ်း ၸိူဝ်းၼႆႉတေပဵၼ်ဢၼ်တီႈဢႃႇသီႇယၢၼ်ႇၶဝ် ယၢမ်ႈတုၵ်းယွၼ်းဝႆႉ။ သိုၵ်းမၢၼ်ႈ မိၼ်းဢွင်ႇလႅင်ႇၵေႃႈ ယၢမ်ႈႁပ်ႉပၢၵ်ႇဝႆႉၶႃႈၼေႃႈ။ ၵူၺ်းၵႃႈ တေႃႇထိုင်ဝၼ်းမိူဝ်ႈၼႆႉ သိုၵ်းမၢၼ်ႈၼႆႉ ပႆႇႁဵတ်းၸွမ်း ၼင်ႇဢၼ်ဢႃႇသီႇယၢၼ်ႇၶဝ် တူၵ်းလူင်းၵၼ် တုၵ်းယွၼ်းဝႆႉၼေႃႈ။ ၶေႃႈၼိုင်ႈၵေႃႈ ဢမ်ႇပႆႇႁဵတ်းၸွမ်းၶႃႈၼေႃႈ။ ပွင်ႇဝႃႈ ပႆႇႁဵတ်းၸွမ်းသေၶေႃႈ။ ၵမ်းၼႆႉ ယွၼ်ႉဢႃႇသီႇယၢၼ်ႇၶဝ်ၼႆႉ ဢမ်ႇယွမ်းႁပ်ႉသိုၵ်းမၢၼ်ႈလႄႈ ၽၢႆႇတၢင်းမိူင်းထႆးၵေႃႈ ၸင်ႇႁၼ်ဝႃႈ ႁဝ်းၼႆႉပဵၼ်ဢႃႇသီႇယၢၼ်ႇ ဢၼ်လႆႈတိတ်းၸပ်း မိူင်းမၢၼ်ႈ မိူင်းႁူမ်ႈတုမ်တူၼၼ်ႉၶႃႈၼေႃႈ။ 2000 လၵ်း ၼႂ်းၼႃႈလိၼ်ဢၼ်ၸပ်းၵၼ်ယူႇ 2000 လၵ်းၼႆႉ ၼင်ႇႁိုဝ်ပေႃးတေပဵၼ်ၽွၼ်းလီတင်းသွင်ၽၢႆႇၼၼ်ႉၼႆႉ ၽၢႆႇတၢင်းမိူင်းထႆး တေၶဝ်ႈမႃးယူႇဝူင်ႈၵၢင်သေလႄႈ ၸႄႉၸၢပ်ႈပၼ်လွင်ႈၵၢၼ်မိူင်း ၽၢႆႇၼႂ်းၵူၼ်းၼႂ်းမိူင်းမၢၼ်ႈသေဢမ်ႇၵႃးၼႆႉ လႄႈၵေႃႈ ၽၢႆႇတၢင်းဢႃႇသီႇယၢၼ်ႇၶဝ်ၵေႃႈ ႁႂ်ႈပေႃးႁပ်ႉႁူႉပၼ်ႁႃ လွင်ႈဢၼ်မိူင်းမၢၼ်ႈပဵၼ်ယူႇ မိူင်းထႆးၵေႃႈ တေၶဝ်ႈၵႅဝ်ႈၵၢင်မၼ်းပၼ်ၼၼ်ႉၶႃႈၼေႃႈ။ မၼ်းၸင်ႇဝႃႈပဵၼ်သုၼ်ၵၢင်မၼ်းပၼ်။ ဢၼ်ၼႆႉၵေႃႈ ႁဵတ်းႁႂ်ႈသိုၵ်းမၢၼ်ႈၼႆႉ လႆႈၼႃႈတႃၵႂႃႇၶႃႈၼေႃႈ။ ၵူၺ်းၵႃႈ ၽၢႆႇတၢင်း ၸွမ်ၽွင်းလူင်ဢၼုထိၼ်းၼႆႉၵေႃႈ လႆႈထုၵ်ႇ ၸၢတ်ႈၸိုင်ႈလုမ်ႈၾႃႉ ၼႂ်းလၢႆလၢႆမိူင်း ပႃးတင်းၼႂ်းဢႃႇသီႇယၢၼ်ႇၼႆႉၵေႃႈ သႄႉၼႄးသႄႉသွမ်းတင်းၼမ်။ ယဝ်ႉၵေႃႈ မိူဝ်ႈၽွင်းဢၼ်တီႈမိၼ်းဢွင်ႇလႅင်ႇ မႃးထိုင်မိူင်းထႆးၼႆႉၵေႃႈ တေမီးၽၢႆႇတူင်ႉၼိုင်ၵၢၼ်မိူင်း ဢၼ်ပဵၼ်ၵူၼ်းၼႂ်းမိူင်းထႆးၵေႃႈလီ ၵူၼ်းၼႂ်းမိူင်းႁူမ်ႈတုမ်တူႉႁဝ်းၵေႃႈလီၼႆႉ ၵေႃႈလႆႈမႃး ၼႄၵၢင်ၸႂ်တေႃႇၽွင်းတၢင် ၸၢတ်ႈၸိုင်ႈလုမ်ႈၾႃႉၶႃႈၼေႃႈ ၽွင်းတၢင် UN။ လိူဝ်ၼၼ်ႉၵေႃႈ တီႈဢၼ်ထမ်းၼဵပ်ႈရတ်ႉထပၢၼ်း မိူဝ်ႈၼႆႉၼေႃႈ ဝၼ်းထီႉ 7 ၵေႃႈတေမီးၽၢႆႇတူင်ႉၼိုင်ၵၢၼ်မိူင်း ဢၼ်သၢၼ်ၶတ်း လွင်ႈဢဝ်ဢႃႇၼႃႇယိုတ်းမိူင်း ယဝ်ႉၵေႃႈ သၢၼ်ၶတ်းလွင်ႈႁဵတ်းႁၢႆႉၼိူဝ်ၵူၼ်း ၼိူဝ်သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ ၵေႃႈဢွၼ်ၵၼ်ၶဝ်ႈမႃးမီးသုၼ်ႇႁူမ်ႈ ယဝ်ႉၵေႃႈ ၼႄၵၢင်ၸႂ်တေႃႇ သိုၵ်းမၢၼ်ႈမိၼ်းဢွင်ႇလႅင်ႇ တီႈၼႃႈရတ်ႉထသၽႃးမိူင်းထႆးၶႃႈၼေႃႈ။ ဢၼ်ၼႆႉၵေႃႈ ထုၵ်ႇၸဝ်ႈၼႃႈတီႈ တမ်းရူတ်ႇသၽႃးၼၼ်ႉၶႃႈၼေႃႈ ၵေႃႈၶဝ်ႈမႃးၺွပ်းဢွၵ်ႇၵႂႃႇ လၢႆလၢႆၵေႃႉၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၼႆႉၵေႃႈ မၼ်းလႆႈမိူၼ်ၸိူင်ႉၼင်ႇ ပဝ်ႉမၢႆလိုၵ်ႉလိုၵ်ႉသုင်သုတ်း သိုၵ်းမၢၼ်ႈၼႆႉၵေႃႈ မၼ်းယွၼ်းယူႇ ၶေႃႈထီႉၼိုင်ႈၼႆႉၵေႃႈ ယႃႇႁႂ်ႈမိူင်းထႆးၼႆႉ သူင်ႇၶိူင်ႈၵွင်ႈၵၢင်ႇ ပၼ်ၸုမ်းယိပ်းၵွင်ႈၵၢင်ႇၼေႃႈ ဝႃႈတေပဵၼ်ၸုမ်းၵုမ်ႇၼွႆႉၸုမ်းလႂ်ၵေႃႈယဝ်ႉ ဝႃႈတေပဵၼ်ၸုမ်း ၸွမ်းလႅၼ်လိၼ်ၼႆႉ ဝႃႈတေပဵၼ်ၸုမ်းလုၵ်ႉၽိုၼ်ႉ မိူၼ်ၸိူင်ႉၼင်ႇ PDF ၶဝ်ၼႆႉ ၸိူဝ်းၼႆႉၵေႃႈ ယႃႇပေႁႂ်ႈၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈလႄႈ ပႃးတင်းတရူၼ်းၶႃႈၼေႃႈ။ တရူၼ်းၵၢၼ်ၵသဵတ်ႇၼႆႉၵေႃႈ ယႃႇပေႁႂ်ႈထႆးၼႆႉသူင်ႇပၼ် ယွၼ်ႉပိူဝ်ႈ တရူၼ်းၵၢၼ်ၵသဵတ်ႇ တရူၼ်းႁဵတ်းႁႆႈႁဵတ်းသူၼ်ၼႆႉၶႃႈၼေႃႈ၊ တရူၼ်းဢၼ်ၽူၼ်ႉယိူဝ်ႈၽူၼ်ႉယႃႈၸိူဝ်းၼႆႉၼႆႉ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၶဝ်သမ်ႉ ဢဝ်ၵႂႃႇတတ်းပႅင်းၼေႃႈ ဢဝ်ႁဵတ်းသၢင်ႈ ႁႂ်ႈပေႃးၸၢင်ႈငိပ်ႈမၢၵ်ႇသေလႄႈ ပွႆႇမၢၵ်ႇသႂ်ႇသိုၵ်းမၢၼ်ႈလႆႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈမိၼ်းဢွင်ႇလႅင်ႇ မႃးယွၼ်းဝႆႉ ယႃႇပေႁႂ်ႈထႆးၼႆႉ ၶၢႆတရူၼ်းပၼ်။ တရူၼ်းၼႆႉ ဢမ်ႇၸႂ်ႈဝႃႈ တရူၼ်းၵၢၼ်တိုၵ်းၶႃႈၼေႃႈ၊ တရူၼ်းၵၢၼ်ၵသဵတ်ႇၼေႃႈ၊ တရူၼ်းၵၢၼ်ႁႆႈၵၢၼ်သူၼ်ၼႆႉ ယႃႇပေႁႂ်ႈၶၢႆထိုင်မိုဝ်းၸုမ်း PDF လႄႈ ၸုမ်းယိပ်းၵွင်ႈလုၵ်ႉၽိုၼ်ႉၸွမ်းလႅၼ်လိၼ်။ ဢၼ်ၼၼ်ႉၵေႃႈ သိုၵ်းမၢၼ်ႈယွၼ်းဝႆႉၶႃႈၼေႃႈ။ ၶိူင်ႈလၢၵ်ႈၼၢၵ်ႈၸိူဝ်းၼႆႉၵေႃႈ ႁႂ်ႈထႆးၼႆႉ ၸွႆႈၵူတ်ႇထတ်းပၼ်ႁၢဝ်ႈႁၢဝ်ႈႁႅင်းႁႅင်း၊ ယႃႇပေႁႂ်ႈမိူဝ်းထိုင်မိုဝ်းၸုမ်းၽၢႆႇလုၵ်ႉၽိုၼ်ႉ။ ၵမ်းၼႆႉ ဢၼ်ၼႆႉ တီႈသိုၵ်းမၢၼ်ႈယွၼ်းတီႈမိူင်းထႆးဝႆႉ။ မိူင်းထႆးၵေႃႈ ႁပ်ႉပၢၵ်ႇဝႆႉယဝ်ႉၶႃႈၼေႃႈ ဝႃႈ တေၶတ်းၸႂ်ပၼ် ၼင်ႇႁိုဝ်တေဢမ်ႇမီးၶိူင်ႈလၢၵ်ႈၼၢၵ်ႈ ဢၼ်လုၵ်ႉတၢင်းမိူင်းထႆး ဢွၵ်ႇထိုင်မိုဝ်းၸၢဝ်းၶိူဝ်းၼၼ်ႉၶႃႈၼေႃႈ လႄႈ ၸုမ်းယိပ်းၵွင်ႈလုၵ်ႉၽိုၼ်ႉ တေႃႇသိုၵ်းမၢၼ်ႈ။ ၵမ်းၼႆႉ သိုၵ်းမၢၼ်ႈယွၼ်းထႅင်ႈဝႃႈ ႁႂ်ႈမိူင်းထႆးၼႆႉ ႁပ်ႉၸုမ်းႁႅင်းၵၢၼ် ႁပ်ႉႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈၼႆႉထႅင်ႈ ႁႂ်ႈပဵၼ် MoU ၵၼ် ယဝ်ႉၵေႃႈ ႁႂ်ႈၸႂ်ႉ တႃႇၶၢဝ်းတၢင်း 5 ပီၼႆၶႃႈၼေႃႈ၊ ႁႂ်ႈၶႂၢၵ်ႈပၼ်ၶၢဝ်းယၢမ်း 5 ပီ ဢၼ်ၼႆႉၶႃႈၼေႃႈ၊ တႃႇတေႁဵတ်း MoU ၼႆၶႃႈၼေႃႈ၊ ႁႂ်ႈၽၢႆႇတၢင်းမိူင်းထႆးႁပ်ႉပၢၵ်ႇၼႃႇ။ ၵမ်းၼႆႉ တၢင်းၽၢႆႇတၢင်းမိူင်းထႆးၵေႃႈ ၶုၼ်ဢမွၼ်း ဢၼ်ပဵၼ်ၽၢႆႇႁႅင်းၵၢၼ်ယၢၼ်မိူင်းၼၼ်ႉၶႃႈ၊ ၽၢႆႇ ၶဝ်ဝႃႈ ၵြသူင်းရႅင်းငၢၼ်းၼၼ်ႉၶႃႈၼေႃႈ၊ ၽၢႆႇဢၼ်ပဵၼ်ၽၢႆႇ ၵုမ်းထိင်းႁႅင်းၵၢၼ်ယၢၼ် ၵုမ်းထိင်းႁႅင်းၵၢၼ် ၵူႈမိူင်းမိူင်းၶႃႈၼေႃႈ၊ ၵေႃႈဢွၵ်ႇမႃးႁပ်ႉပၢၵ်ႇဝႃႈ တေဢဝ်ၶဝ်ႈဢုပ်ႇၼႂ်းသၽႃး ယဝ်ႉၵေႃႈတေၶယၢႆပၼ် မိူၼ်ၸိူင်ႉဝႃႈ တေႁဵတ်းပၼ် MoU ဢၼ်တေမႃးသႅၼ်းႁုၼ်ႈမႂ်ႇၶႃႈၼေႃႈ၊ ဢၼ်တေမႃးမႂ်ႇတၢင်းလင်ၼႆႉၶႃႈၼေႃႈ၊ ဢၼ်တေမႃးမႂ်ႇထႅင်ႈၼႆႉ ဢၼ်ၼၼ်ႉၵေႃႈ သိုၵ်းမၢၼ်ႈမိၼ်းဢွင်ႇလႅင်ႇ ယွၼ်းဝႆႉၶႃႈၼေႃႈ၊ ႁႂ်ႈၸုမ်း MoU ဢၼ်ႁဵတ်းၵၢၼ် ဢၼ်ၶဝ်ႈမႃးၸွမ်းလူၺ်ႈပၵ်းပိူင် ဝႂ်ႁဵတ်းၵၢၼ် MoU ဢၼ်တူၵ်းလူင်းၵၼ်တင်းလူင်ပွင်ၸိုင်ႈသွင်ၽၢႆႇၼႃႇ၊ လူင်ပွင်ၸိုင်ႈသိုၵ်းမၢၼ်ႈ လူင်ပွင်ၸိုင်ႈမိူင်းထႆးၼၼ်ႉၼႆႉ ၵေႃႈႁႂ်ႈပရၵၼ်သင် ႁႂ်ႈဢဝ်ၶဝ်ႈပႃးၼႂ်းပရၵၼ်သင်ၶူမ်းၼေႃႈ MoU ၼႆႉၶႃႈၼေႃႈ။ ယွၼ်ႉၼၼ်လႄႈဝႃႈ ဢၼ်ၼႆႉပဵၼ်တီႈတီႈသိုၵ်းမၢၼ်ႈယွၼ်းဝႆႉၶႃႈၼေႃႈ၊ ႁႂ်ႈတူၺ်းထိုင်ပၼ်ႁႅင်းၵၢၼ်ယၢၼ်မိူင်းၼႆၶႃႈ၊ ၵႂၢမ်းႁၢင်ႈလီၶွင်သိုၵ်းမၢၼ်ႈၼႆၶႃႈၼေႃႈ၊ ႁႂ်ႈတူၺ်းထိုင်ႁႅင်းၵၢၼ်ယၢၼ်မိူင်း ယဝ်ႉၵေႃႈ ႁႂ်ႈမိူင်းထႆးလႄႈတင်းမိူင်းမၢၼ်ႈၼႆႉ လူင်းလၢႆးမိုဝ်း MoU ၵၼ် တႃႇတေႁပ်ႉၵူၼ်းႁဵတ်းၵၢၼ်ၶဝ်ႈမႃးထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇတၢင်းမိူင်းထႆးၵေႃႈ ႁပ်ႉပၢၵ်ႇၵႂႃႇ။ ၵမ်းၼႆႉ တၢင်းမိူင်းထႆးသမ်ႉ လႆႈဢီႈသင်လႃႇၼႆ မိူင်းထႆးၵေႃႈ တုၵ်းယွၼ်းၽၢႆႇတီႈသိုၵ်းမၢၼ်ႈ ထီႉၼိုင်ႈၼႆႉလႄႈ လွင်ႈတႃႇတေၵႄႈၶႆပၼ်ႁႃ လွင်ႈသၢၼ်ၽိတ်ႉၼေႃႈ ႁဝ်းဝႃႈ သၢၼ်ၵွင်ႉသၢၼ်ငူၼ်ႉ ဢၼ်လူင်းၼႂ်းမႄႈၼမ်ႉၵူၵ်း လူင်းၼႂ်းမႄႈၼမ်ႉမႄႈသၢႆ ယဝ်ႉၵေႃႈ လူင်းၼႂ်းမႄႈၼမ်ႉၶူင်း ၸိူဝ်းၼႆႉၼႆႉ ႁႂ်ႈသိုၵ်းမၢၼ်ႈၼႆႉ ၸွႆႈၵႄႈၶႆပၼ် ၽၢႆႇတၢင်းမိူင်းထႆးတုၵ်းယွၼ်းၶႃႈၼေႃႈ။ ဢၼ်မႃးၶုတ်းထၢၼ်ႇႁႄႈထၢၼ်ႇႁိၼ်ၼၼ်ႉ လႄႈထၢတ်ႈလႄႈဢိူတ်ႉၼႆႉ ဢၼ်ၸွမ်းလႅၼ်လိၼ်ထႆးၸိူဝ်းၼၼ်ႉ ဢၼ်ဝႃႉၶဝ်ယူႇတူၺ်း ၶဝ်ႁဵတ်းၸိူဝ်းၼႆႉ ႁႂ်ႈမၢၼ်ႈၼႆႉ ၶဝ်ႈၸွႆႈၵႄႈၶႆပၼ်ၼႆ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ လွင်ႈၾႆးမႆႈပႃႇၼၼ်ႉၶႃႈၼေႃႈ။ မိူင်းႁဝ်းၶႃႈၼႆႉ ပေႃးၶၢဝ်းႁိုဝ် ဢဝ်ပေႃးၶၢဝ်းယၢမ်းမႃး မၼ်းတေမီးၾႆးမႆႈပႃႇ ၼၼ်ႉၵေႃႈ ၵူၼ်းႁဵတ်းႁႆႈႁဵတ်းသူၼ် ၸုတ်ႇၶူဝ်းႁႆႈၶူဝ်းသူၼ်ၶဝ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၶၢဝ်းၶဝ်ႈၶႄႇၵေႃႈ တေၸုတ်ႇပႅတ်ႈ ႁူၵ်းၶဝ်ႈၶႄႇၼႆႉ ၸုတ်ႇပႅတ်ႈ မိူၼ်ၸိူင်ႉဝႃႈ ၶဝ်ႈၶႄႇတီႈဢဝ်ယဝ်ႉၼၼ်ႉၶႃႈၼေႃႈ တေဢဝ်ၾႆးၸုတ်ႇၾႆးၽဝ်ပႅတ်ႈ ၽဝ်ပႃႇဝႃႈၸိူင်ႉၼႆၼႆႉ ႁႂ်ႈမိၼ်းဢွင်ႇလႅင်ႇၼႆႉ ၸွႆႈၵႅတ်ႇၶႄပၼ် ယႃႇပေႁႂ်ႈၵႂၼ်းၾႆးၼႆႉ ၶဝ်ႈမႃးၼႂ်းမိူင်းထႆးၼႆၼၼ်ႉၶႃႈၼေႃႈ။ ၼၼ်ႉတႄႉၵေႃႈ မိၼ်းဢွင်ႇလႅင်ႇၵေႃႈ ႁပ်ႉပၢၵ်ႇၵႂႃႇသူင်ႇသူင်ႇ ႁပ်ႉပၢၵ်ႇၵႂႃႇလူၺ်ႈ တေႁဵတ်းႁႂ်ႈႁူႉၼေႃႈ မိၼ်းဢွင်ႇလႅင်ႇၼႆႉ မၼ်းၵေႃႈႁပ်ႉပၢၵ်ႇၵႂႃႇယဝ်ႉဝႃႈ ၵူၺ်းၵႃႈဝႃႈ ဢၼ်ထႆးတေလႆႈႁဵတ်းပၼ်ၼႆႉၵေႃႈ လွင်ႈၶွင်ၵၢင် လွင်ႈၶိူင်ႈၶွင်ၵၢင်ၼႆႉ ယႃႇပေႁႂ်ႈလႆႈလုၵ်ႉတၢင်းမိူင်းထႆး ဢွၵ်ႇၸူးၸုမ်းယိပ်းၵွင်ႈလုၵ်ႉၽိုၼ်ႉၶဝ် ႁႂ်ႈၸွႆႈၵူတ်ႇထတ်းပၼ်ႁၢဝ်ႈႁႅင်းၼႃႇ။ ဢၼ်ၼၼ်ႉတႄႉ မိၼ်းဢွင်ႇလႅင်ႇယွၼ်းဝႆႉၶႃႈၼေႃႈ။ တၢင်းမိူင်းထႆးတႄႉၵေႃႈ တေယွၼ်းဝႆႉလွင်ႈမိၼ်းဢွင်ႇလႅင်ႇ တေယွၼ်းတီႈဢၢႆႈတိုဝ်ႉၼၼ်ႉၶႃႈၼေႃႈ။ ဢၢႆႈမိၼ်းဢွင်ႇလႅင်ႇၼႆႉ ၸိူင်ႉၵဵဝ်ႇၵပ်းလွင်ႈၵႂၼ်းၾႆး ၵဵဝ်ႇၵပ်းလွင်ႈႁဵတ်းထၢၼ်ႇႁႄႈထၢၼ်ႇႁိၼ်ၼႆႉ လႄႈထၢတ်ႈလႄႈဢိူတ်ႉၼေႃႈ ဢၼ်ၶုတ်းဢွၵ်ႇမႃးသေၵေႃႈ ၼမ်ႉမၼ်းလႆလူင်းၼႂ်းမႄႈၼမ်ႉၼၼ်ႉၶႃႈၼေႃႈ။ သၢၼ်ၵွင်ႉမၼ်းလႆလူင်းၼႂ်းမႄႈၼမ်ႉ ဢၼ်ၼၼ်ႉၵေႃႈ ဢၼ်မိူင်းထႆးတႄႉၵေႃႈ ယွၼ်းသွင်ၶေႃႈယူႇ သွင်ၶေႃႈယႂ်ႇယႂ်ႇ။ ၵမ်းၼႆႉၵေႃႈ လွင်ႈတၢင်းၵၢၼ်ၵႃႉၵၢၼ်ၶၢႆ တၢင်းမျႃႉဝတီႇ ၸိူဝ်းၼႆႉၵေႃႈ ႁႂ်ႈပိုတ်ႇၼင်ႇလွတ်ႈလႅဝ်း ႁႂ်ႈတင်းထႆးလႄႈသိုၵ်းမၢၼ်ႈၼႆႉ ႁူမ်ႈမိုဝ်းၵၼ် တႃႇတေႁဵတ်းၵၢၼ်ၵႃႉၵၢၼ်ၶၢႆ တၢင်းမျႃႉဝတီႇ တႃႇတေသူင်ႇဢွၵ်ႇၵႂႃႇၸူးမျႃႉဝတီႇၼၼ်ႉၶႃႈၼေႃႈ။ သဵၼ်ႈတၢင်းမျႃႉဝတီႇၼၼ်ႉၵေႃႈ ယႃႇပေႁႂ်ႈမၼ်းမီးတၢင်ႇမူႇတၢင်ႇၸုမ်း ၶဝ်ႈမႃးယုင်ႈၸွမ်းၼႃႇ။ တင်းထႆးလႄႈသိုၵ်းမၢၼ်ႈ တေႁူမ်ႈမိုဝ်းၵၼ်။ ဢၼ်ၼႆႉၵေႃႈ ၽၢႆႇတၢင်းသိုၵ်းမၢၼ်ႈၵေႃႈ ယွၼ်းဝႆႉၼေႃႈ၊ ၽၢႆႇတၢင်းမိူင်းထႆးၵေႃႈ ႁၼ်လီၸွမ်း။ ၵမ်းၼႆႉ ပေႃးႁဝ်းမႃးလဵပ်ႈႁဵၼ်းထတ်းသၢင်တူၺ်းၼႆႉ တီႈသိုၵ်းမၢၼ်ႈမႃးပွၵ်ႈၵမ်းၼႆႉၼႆႉ သိုၵ်းမၢၼ်ႈၼႆႉ မႃးမိပ်ႇထႆးၵေႃႈဝႃႈလႆႈၼေႃႈ၊ မႃးမိပ်ႇႁႂ်ႈထႆးၼႆႉ မိပ်ႇၸုမ်းယိပ်းၵွင်ႈၵၢင်ႇၸွမ်းလႅၼ်လိၼ်ၸိူဝ်းၼႆႉ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ မိၼ်းဢွင်ႇလႅင်ႇၼႆႉ မိူဝ်ႈလဵဝ်ၼႆႉ ၽေးႁွပ်ႈၼႃႈႁွပ်ႈလင်မၼ်းၼၼ်ႉၶႃႈၼေႃႈ။ တၢင်းၽၢႆႇယၶႅင်ႇၶဝ်ၼႆႉ ၽၢႆႇၶျၢင်းၶဝ်ၼႆႉ ၶၢင်ၶဝ်ၼႆႉ မၼ်းလၢမ်းၶဝ်ႈထိုင်မိူင်းယႂ်ႇမၼ်းမႃးတိၵ်းတိၵ်းၼၼ်ႉၶႃႈၼေႃႈ။ ၵမ်းၼႆႉ ယၢင်းၶဝ်ၼႆႉ ၼႂ်းၸိူဝ်းၼႆႉၵေႃႈ ယၢင်းၼႆႉၵေႃႈ တိုၵ်ႉမၢင်ႇဝႆႉႁၢဝ်ႈႁႅင်းယူႇ တေႃႇထိုင်မိူဝ်ႈလဵဝ်ၶႃႈၼေႃႈ။ ၵူၺ်းၵႃႈ ၼင်ႇႁိုဝ်ႁႅင်းယၢင်းၵေႃႈ တေလူတ်းလူင်းၵႂႃႇ ၵေႃႈႁႂ်ႈထႆးၼႆႉ ယႃႇပေၸွႆႈထႅမ်။ သင်ဝႃႈပဵၼ်ၵၢၼ်ၵႃႉၵၢၼ်ၶၢႆၵေႃႈ ႁႂ်ႈၽၢၼ်ႇထႆးၵမ်းသိုဝ်ႈ ယဝ်ႉၵေႃႈ ၽၢၼ်ႇသိုၵ်းမၢၼ်ႈၵမ်းသိုဝ်ႈ ယႃႇပေႁႂ်ႈၽၢၼ်ႇၸၢဝ်းၶိူဝ်းၼႃႇ။ ဢၼ်ၼႆႉၵေႃႈ တီႈသိုၵ်းမၢၼ်ႈမႃးယွၼ်းဝႆႉၶႃႈၼေႃႈ။ တၢင်းမိူင်းထႆးတႄႉၵေႃႈ တေလႆႈသဵၼ်ႈတၢင်းၵၢၼ်ၵႃႉၶၢႆ ဢၼ်မိူင်းထႆးတေလႆႈလီလီတႄႉၵေႃႈ သဵၼ်ႈတၢင်းၵၢၼ်ၵႃႉၶၢႆ ယဝ်ႉၵေႃႈ ၼမ်ႉမၼ်းၼေႃႈ ၵႅတ်ႉၼေႃႈ ဢၼ်ၼၼ်ႉတႄႉၵေႃႈ ယူႇဝႆႉၼႂ်းၶေႃႈတုၵ်းယွၼ်းၶွင်မိူင်းထႆးၶႃႈၼေႃႈ။ ၼမ်ႉမၼ်းလိပ်းၶွင်မၢၼ်ႈၼႆႉၵေႃႈ ထႆးၵေႃႈလႆႈသိုဝ်ႉတိူဝ်းၽိူမ်ႉၶိုၼ်ႈထႅင်ႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၵႅတ်ႉၸိူဝ်းၼႆႉၵေႃႈ တေသိုဝ်ႉတိူဝ်းၶိုၼ်ႈမႃးထႅင်ႈၼေႃႈ တေသိုဝ်ႉၼမ်လိူဝ်ထႅင်ႈၼၼ်ႉၶႃႈၼေႃႈ။ ႁႂ်ႈသိုၵ်းမၢၼ်ႈၼႆႉၵေႃႈ ပိုတ်ႇသဵၼ်ႈတၢင်းၵၢၼ်ၵႃႉၶၢႆပၼ်ၵႅတ်ႉလႄႈၼမ်ႉမၼ်းၼႆႉ ႁႂ်ႈၶဝ်ႈထိုင်မိူင်းထႆး ၼိုင်ႈၼမ်ၼိုင်ႈလီၼၼ်ႉၶႃႈၼေႃႈ။ ၽၢႆႇတၢင်းမိူင်းထႆးၵေႃႈ ႁပ်ႉတွၼ်ႈမိၼ်းဢွင်ႇလႅင်ႇၼႆႉ လႆႈဝႃႈႁပ်ႉတွၼ်ႈ ၶဝ်ဝႃႈ ႁပ်ႉတွၼ်ႈၼင်ႇ တဵမ်ဢူၵ်းတဵမ်ၸႂ်တႄႉတႄႉၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိုတ်ႈၵိုဝ်းၸမ်ၸႂ်ၵၼ်မႃးတႄႉတႄႉၼၼ်ႉၶႃႈၼေႃႈ။ တင်းတီႈ သိုၵ်းမၢၼ်ႈမိၼ်းဢွင်ႇလႅင်ႇၼႆႉ ပဵၼ်ၽူႈၵေႃႇၵၢၼ်ႁၢႆႉ တီႈဢၼ်ၸၢတ်ႈၸိုင်ႈလုမ်ႈၾႃႉၶဝ် ဢွၵ်ႇမၢႆၺွပ်းဝႆႉၶႃႈၼေႃႈ။ ယဝ်ႉၵေႃႈ ၶႃႈတၢႆၶိုၼ်းၵူၼ်းၼႂ်းမိူင်းၸဝ်ႈၵဝ်ႇ ယဝ်ႉၵေႃႈ သၢင်ႈလွင်ႈတႅၵ်ႇငၢၵ်ႈၼႂ်းမိူင်းႁူမ်ႈတုမ်။ ဢၼ်ၼႆႉ မိၼ်းဢွင်ႇလႅင်ႇၼႆႉ ႁဵတ်းပဵၼ်ဢၢႆႈႁၢႆႉလူင်ၼၼ်ႉၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ မိူင်းထႆးသမ်ႉ ပဵၼ်ၸွမ်ၽွင်းလူင်ဢၼုထိၼ်းသမ်ႉ မႃးယုၵ်ႉယွင်ႈဝႃႈ ပဵၼ်ၵူၼ်းၵႄႇၵူၼ်းၶႅၼ်ႇၵေႃႉၼိုင်ႈ။ ၼင်ႇႁိုဝ်မိူင်းမၢၼ်ႈတေၶိုၼ်ႈယႂ်ႇမႂ်ႇသုင်ၼၼ်ႉၵေႃႈ မိူင်းထႆးတေၸွႆႈ။ ၼင်ႇႁိုဝ် လွင်ႈမၼ်ႈၵိုမ်းၶွင်မိူင်းမၢၼ်ႈ တေမီး လွင်ႈႁူမ်ႇလူမ်ႈမိူင်းမၢၼ်ႈတေမီးၸိူင်ႉၼၼ်ၵေႃႈ မိူင်းထႆးၵေႃႈတေႁူမ်ႈမိုဝ်းၵႂႃႇၼေႃႈ။ ၽၢႆႇတၢင်းဢၼုထိၼ်းၵေႃႈ ပွင်ႇဝႃႈ ႁပ်ႉတွၼ်ႈသိုၵ်းမၢၼ်ႈၼႆႉ တဵမ်တီႈၶႃႈၼေႃႈ။ ဢဝ်ၽဵင်းၵႂၢမ်း ဢၼ်ပဵၼ် တႆးယၢၼ်မိူင်းၼၼ်ႉၶႃႈၼေႃႈ၊ ဢၼ်ပဵၼ်ၽဵင်းဢၼ်ၼၼ်ႉၼႃႇ ဢၼ်ပဵၼ်ၽဵင်းဢၼ်ၼၼ်ႉ ဢဝ်မႃးႁွင်ႉပဵၼ်ၽဵင်း ဢဝ်သဵင်တွႆႇမႃးၼႆၵေႃႈ မေႃၵႂၢမ်းႁွင်ႉၶႃႈၼေႃႈ။ ဢဝ်ၽဵင်းဢၼ်ၼၼ်ႉမႃးႁွင်ႉ ယဝ်ႉၵေႃႈ ဢဝ်ၵူၼ်း ၽၢႆႇတဵၼ်ႈၽၢႆႇၵႃႈၶဝ် မႃးတဵၼ်ႈမႃးၵႃႈၼႆ မိၼ်းဢွင်ႇလႅင်ႇ မႃးႁပ်ႉတွၼ်ႈၼႃႇၶႃႈၼေႃႈ။ သၢဝ်ႁၢင်ႈလီႁၢင်ႈလဝ်း တင်းၼမ်တင်းလၢႆၶႃႈၼေႃႈ။ ဢၼုထိၼ်းၵေႃႈ ၸတ်းပၼ်တဵမ်တီႈ။ မိၼ်းဢွင်ႇလႅင်ႇၵေႃႈ ယုမ်ႉပိူဝ်ႉၶႃႈၼေႃႈ။ ဢၼုထိၼ်းၵေႃႈ တူပ်းမိုဝ်းပၼ်တဵမ်ထူၼ်ႈၶႃႈၼေႃႈ။ ပွင်ႇဝႃႈ ၽၢႆႇတၢင်းသိုၵ်းမၢၼ်ႈလႄႈ ၽၢႆႇတၢင်းလူင်ပွင်ၸိုင်ႈမိူင်းထႆးၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်တႄႉၵေႃႈ လႆႈဝႃႈ ၸမ်ၸႂ်ၵၼ်ႁႅင်းတႄႉတႄႉၼၼ်ႉၶႃႈၼေႃႈ။ ၼင်ႇႁိုဝ်တေဢမ်ႇမီးၽၢႆႇတူင်ႉၼိုင်ၵၢၼ်မိူင်း ၼႂ်းမိူင်းထႆးၼႆႉၼႆ ၸိူင်ႉၼႆၵေႃႈ ၽၢႆႇမိၼ်းဢွင်ႇလႅင်ႇၵေႃႈ ယွၼ်းၸွမ်းၶႃႈၼေႃႈ၊ ယွၼ်းတၢင်းႁူမ်ႈမိုဝ်းၽၢႆႇမိူင်းထႆး ယႃႇပေႁႂ်ႈပၼ်ပိုၼ်ႉတီႈ တီႈတႃႇတေသၢၼ်ၶတ်းတေႃႇသိုၵ်းမၢၼ်ႈၼၼ်ႉၶႃႈၼေႃႈ။ ၸိူင်ႉၼႆၵေႃႈ ႁဝ်းၶႃႈမႃးတူၺ်းၼႆ လွင်ႈဢၼ်တီႈသိုၵ်းမၢၼ်ႈမႃးပွၵ်ႈၵမ်းၼႆႉၼႆႉ မၼ်းတွၼ်ႈတႃႇတေမႃးဢဝ်ထႆးၼႆႉႁဵတ်းၶူဝ် ယဝ်ႉၵေႃႈ သိုၵ်းမၢၼ်ႈမိၼ်းဢွင်ႇလႅင်ႇၼႆႉ ယဵပ်ႇၶဝ်ႈၵႂႃႇၼႂ်းဢႃႇသီႇယၢၼ်ႇၼၼ်ႉၶႃႈၼေႃႈ။ ဢဝ်ထႆးၼႆႉပဵၼ်သိၵ်ႈၶူဝ်လႆပၼ် တွၼ်ႈတႃႇမိၼ်းဢွင်ႇလႅင်ႇၼႆႉ တေယဵပ်ႇၶဝ်ႈၵႂႃႇၼႂ်းဢႃႇသီႇယၢၼ်ႇၶိုၼ်း။ ၵမ်းၼႆႉ ထႆးၵေႃႈသမ်ႉႁပ်ႉပၢၵ်ႇၸိူင်ႉႁိုဝ်လႃႇၼႆ ၵႃႈပူၼ်ႉမႃးၼႆႉ ႁဝ်းၸႂ်ႉမႆႉၶႅင်တေႃႇသိုၵ်းမၢၼ်ႈၼႆႉ မၼ်းဢမ်ႇဢွင်ႇမၢၼ်။ ၼင်ႇႁိုဝ်ၶဝ်ပေႃးတေၸၢင်ႈဝႆႉၸႂ်ႁဝ်းသေလႄႈ ႁဝ်းပေႃးတေၸၢင်ႈၶဝ်ႈႁူမ်ႈမိုဝ်းၶဝ် ၸၢင်ႈႁူမ်ႈမိုဝ်းၵၼ်တင်းၶဝ်သေလႄႈ ႁႂ်ႈၵၢၼ်မိူင်းၶဝ်ၼၼ်ႉ ပဵၼ်ၼမ်ႉၼိုင်ႈသဵင်လဵဝ်ၵၼ်ၵႂႃႇၼၼ်ႉ ၽၢႆႇတၢင်းမိူင်းထႆးတေယူႇတီႈၼႆႈသေလႄႈ ငူပ်ႉငီႉတီႈသိုၵ်းမၢၼ်ႈ ယဝ်ႉၵေႃႈ ငူပ်ႉငီႉတေႃႇၸၢဝ်းၶိူဝ်း လိူဝ်ၼၼ်ႉၵေႃႈ တေမႃးဢုပ်ႇပၼ်ၽၢႆႇတၢင်းဢႃႇသီႇယၢၼ်ႇၶဝ်ၼႆႉ တၢင်းမိူင်းထႆးတႄႉၵေႃႈ ၶဝ်ယိူင်းဢၢၼ်းဢၼ်ၼၼ်ႉၼၼ်ႉၶႃႈၼေႃႈ။ ၵေႃႈၼႆ ပေႃးဝႃႈမိူင်းထႆးလႄႈမိူင်းမၢၼ်ႈ သိုၵ်းမၢၼ်ႈၼႆႉ ၸမ်ၸႂ်ၵၼ်မႃးၵႃႈၼႆႉၼႆႉ တွၼ်ႈတႃႇၽွၼ်းလီႁႅင်းၵၢၼ်ယၢၼ်မိူင်း မီးသင်လႃႇ ဢၼ်တီႈသိုၵ်းမၢၼ်ႈမႃးယွၼ်းၼႆႉၵေႃႈ မႃးယွၼ်းလွင်ႈတႃႇတေႁဵတ်းပၼ်ဝႂ် MoU ၼၼ်ႉၶႃႈၼေႃႈ။ ၼၼ်ႉၵေႃႈ တေႁဵတ်းမႂ်ႇၼႂ်းၶၢဝ်းယၢမ်းဢၼ်ၸမ်ၸမ်ၼၼ်ႉၶႃႈၼေႃႈ။ ဝၢႆးသေႁဵတ်းယဝ်ႉဝႂ်ဢၼ်ၵဝ်ႇၸိူဝ်းၼႆႉၵေႃႈ ဢၼ်မႂ်ႇၼႆႉၵေႃႈ တေမီးမႃးထႅင်ႈ။ ယဝ်ႉၵေႃႈ တေၶႂၢၵ်ႈၶၢဝ်းယၢမ်းၵႂႃႇပၼ်တႃႇ 5 ပီ ၼႆၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၽၢႆႇတၢင်းမိူင်းထႆးၵေႃႈ ႁၼ်လီယူႇၶႃႈ၊ တေဢဝ်ၶဝ်ႈဢုပ်ႇၼႂ်းသၽႃးၼႆၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ႁႅင်းၵၢၼ်ယၢၼ်မိူင်းၵေႃႈ တေလႆႈမီးသုၼ်ႇလႆႈ ဢိတ်းဢိတ်းဢွတ်းဢွတ်းၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈသိုၵ်းမၢၼ်ႈၼႆႉ မႃးယွၼ်းဢၼ်ၼႆႉၼႆ မိူၼ်ၸိူင်ႉၼင်ႇ မိူင်းထႆးၵေႃႈ တေမီးလွင်ႈဢႃႇၼႃႇၵဵင်ႇၸႂ်ဢိတ်းဢွတ်းၼႆ ၵေႃႈၼင်ႇႁိုဝ်တေလႆႈၸႂ်သိုၵ်းမၢၼ်ႈၼေႃႈ။ တၢင်းၽၢႆႇမိူင်းထႆးၵေႃႈ တေၸၢင်ႈၸွႆႈ ႁႂ်ႈႁႅင်းၵၢၼ်ယၢၼ်မိူင်းၼႆႉၵေႃႈ မီးသုၼ်ႇလႆႈသုၼ်ႇပဵၼ်ဢိတ်းၼိုင်ႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ တေဢဝ်ၶဝ်ႈၼႂ်းပရၵၼ်သင်ၶူမ်းၼႆၶႃႈၼေႃႈ။ ပေႃးဢဝ်ၶဝ်ႈၼႂ်းပရၵၼ်သင်ၶူမ်းၼႆၵေႃႈ မၼ်းၵေႃႈတေမီး မိူၼ်ၸိူင်ႉဝႃႈ ၵၢၼ်ႁၵ်ႉသႃလုမ်းလႃးပၢႆးယူႇလီၵေႃႈ မၼ်းၵေႃႈတေၸႂ်ႉသိတ်ႉၸႂ်ႉသဵင် ၸႂ်ႉသုၼ်ႇႁဝ်းလႆႈဢိတ်းၼိုင်ႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ မိၼ်းဢွင်ႇလႅင်ႇမႃးယွၼ်းဝႆႉၶႃႈၼေႃႈ။ ဢၼ်တႃႇၸႂ်ႉႁႅင်းၵၢၼ်ယၢၼ်မိူင်း တေလႆႈမွၵ်ႈၵႃႈၼႆႉ ဢိတ်းဢွၼ်ႇငႆႈၶႃႈၼေႃႈ။ ၵူၺ်းၵႃႈ ဢၼ်တႃႇတေလႆႈသၢင်ႈၶွၼ်ႇပၼ်တီႈသိုၵ်းမၢၼ်ႈၶဝ်သေ လႆႈၶဝ်ႁဵတ်းမႃးၶိုင်ၶႃႈလူးၼေႃႈ၊ ႁဵတ်းမႃးလႆႈၶၢဝ်းတၢင်းလၢႆလိူၼ်ယဝ်ႉၶႃႈၼေႃႈ။ ၵူၺ်းၵႃႈ ပေႃးတူၺ်းမိူဝ်ႈလဵဝ် ႁဝ်းဢမ်ႇပႆႇလႆႈၵႂႃႇၸၢႆႇၼေႃႈ ၶွၼ်ႇမၢၼ်ႈၼႆႉ။ ၵူၺ်းၵႃႈ ပေႃးၵႂႃႇႁဵတ်းၽၢတ်ႉသပွတ်ႉမိူဝ်ႈလႂ်ၼႆ မိူဝ်ႈၼၼ်ႉတႄႉ ႁဝ်းတေလႆႈၶွၼ်ႇ ႁဝ်းတေလႆႈၸၢႆႇ ၶဝ်ၼပ်ႉဢဝ်ၼႆႉ 1 လိူၼ်ၼႆႉ 150 ဝၢတ်ႇၼေႃႈ 150 ဝၢတ်ႇၶႃႈၼေႃႈ 150 ၶႃႈၼႃႇၼေႃႈ။ တေႃႇ 1 လိူၼ်ဢၼ်ၼၼ်ႉတႄႉ ၵေႃႉတိုၼ်းတေလႆႈၸၢႆႇဢဝ် ပေႃးၵႂႃႇႁဵတ်းၽၢတ်ႉသပွတ်ႉၶႃႈၼေႃႈ။ ပေႃးဢမ်ႇမီးဝႂ်ၸၢႆႇတူဝ်ၼႆႉၵေႃႈ ဢမ်ႇၸၢင်ႈႁဵတ်းၽၢတ်ႉသပွတ်ႉ ယဝ်ႉၵေႃႈ ဢမ်ႇၸၢင်ႈတေႃႇဝီႇသႃႇၼေႃႈ ၵေႃႈၸမ်ပဵၼ်ၵေႃႈတေလႆႈႁဵတ်းၶႃႈၼေႃႈ။ ဢၼ်ၼၼ်ႉၵေႃႈ သိုၵ်းမၢၼ်ႈယွၼ်း သိုၵ်းမၢၼ်ႈမိၼ်းဢွင်ႇလႅင်ႇယွၼ်းၼႃႇၶႃႈၼေႃႈ။ ၵမ်းၼႆႉ ၼင်ႇႁိုဝ်ၵူၼ်းမိူင်းႁူမ်ႈတုမ်တူႉၸိူဝ်းၼႆႉၵေႃႈ ပေႃးတေၸၢင်ႈလႆႈပွၵ်ႈၶိုၼ်းႁိူၼ်း ၵေႃႈ ၼၼ်ႉလႄႈ ၽႅၼ်ၵၢၼ်သိုၵ်းမၢၼ်ႈၼႃႇၶႃႈၼေႃႈ။ ႁႂ်ႈတၢင်းမိူင်းထႆးၼႆႉၵေႃႈ ၸွႆႈႁဵတ်းသၢင်ႈပၼ် ၼင်ႇႁိုဝ်ပေႃးဝႃႈႁဵတ်းၵၢၼ်ၼႆၵေႃႈ ႁႂ်ႈမၼ်းပဵၼ်သွင်ၸိုင်ႈမိူင်းႁူႉၵၼ်ၼႆလႄႈ ပၼ်ႁႃၶႂၢင်ႉၼၼ်ႉၶႃႈၼေႃႈ။ တင်းၽၢႆႇတၢင်းမိူင်းမၢၼ်ႈၼႆႉ ၽၢႆႇတၢင်းမိူင်းထႆးၼႆႉ ၸင်ႇဝႃႈလူင်းလၢႆးၶေႃႈတူၵ်းလူင်း MoU ၼႆႉ ဢေႃႈ ၶေႃႈတူၵ်းလူင်းၼႆႉၵေႃႈ မၼ်းပွင်ႇဝႃႈ ၶေႃႈလႆႈၸႂ် MoU ၵၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ် ဢၼ်တီႈသိုၵ်းမၢၼ်ႈ မႃးယွၼ်းသဵင်ႈၵႃႈၼႆႉ ႁႂ်ႈပေႃးၸၢင်ႈပဵၼ်တိုဝ်ႉတၢင်း တႃႇႁႅင်းၵၢၼ်ယၢၼ်မိူင်း ႁႂ်ႈလႆႈမႃးထုၵ်ႇတွင်ႈၸွမ်းပၵ်းပိူင် လူၺ်ႈဢမ်ႇလႆႈလၵ်ႉၶဝ်ႈလွမ်ၶဝ်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၵေႃႈ မႃးယွၼ်းဝႆႉယူႇၶႃႈၼေႃႈ။ ၵမ်းၼႆႉ ပေႃးႁဝ်းၶႃႈမႃးလဵပ်ႈႁဵၼ်းလႄႈ ထတ်းသၢင်တူၺ်းၼႆႉ ဢၼ်မိၼ်းဢွင်ႇလႅင်ႇမႃးပွၵ်ႈၵမ်းၼႆႉၼႆႉ မၼ်းပဵၼ်ၽွၼ်းလီတႃႇမိၼ်းဢွင်ႇလႅင်ႇဝႆႉတင်းၼမ်ၶႃႈ။ ၸိူင်ႉႁိုဝ်လႄႈဝႃႈၼၼ်လႃႇၼႆ မိၼ်းဢွင်ႇလႅင်ႇၼႆႉ ပေႃးဝႃႈမိူင်းထႆးၼႆႉ ၶဵမ်ႈငူတ်ႈ ႁဝ်းဝႃႈၼေႃႈ၊ ပေႃးဝႃႈၶဵမ်ႈငူတ်ႈ မၼ်းၸင်ႇဝႃႈ ၵူတ်ႇထတ်းႁၢဝ်ႈႁႅင်း ၵဵဝ်ႇၶွင်ႈၼႂ်းလွင်ႈ မၢၵ်ႇမိုဝ်းၸိုၼ်းယၢမ်းၼႆႉ ၶိူင်ႈၵွင်ႈၵၢင်ႇၼႆႉ တရူၼ်းၼႆႉၼႆႉ ဢၼ်တေလတ်းၽၢၼ်ႇတၢင်းမိူင်းထႆးၼႆႉ ပေႃးဝႃႈထႆးၸွႆႈႁႄႉလႆႈတီႈၼႆႈၼႆႉ မၼ်းတေပဵၼ်ၽွၼ်းလီတႃႇသိုၵ်းမၢၼ်ႈၼေႃႈ။ ၼင်ႇႁိုဝ်ၶိူင်ႈလၢၵ်ႈၼၢၵ်ႈၸိူဝ်းၼႆႉ တေဢမ်ႇၵႂႃႇထိုင်ၼႂ်းမိုဝ်းၸၢဝ်းၶိူဝ်း သိုၵ်းမၢၼ်ႈၵေႃႈ လႆႈၸႂ်ႉၶိူင်ႈမိၼ်လႆႈတဵမ်တီႈၼေႃႈ လူၺ်ႈဢမ်ႇမီးၶူႈၶေႉၶဵင်ႇ။ ဢၼ်ၼၼ်ႉၵေႃႈ ၽႅၼ်ၵၢၼ်သိုၵ်းမၢၼ်ႈၶႃႈၼေႃႈ။ ဢၼ်ၼၼ်ႉမၼ်းတေလႆႈၽွၼ်းလီမၼ်းယူႇတႄႉတႄႉ။ ပေႃးမႃးတူၺ်းထႆးတီႈပူၼ်ႉမႃးလႄႈ ယၢမ်းမိူဝ်ႈလဵဝ်ၵေႃႈ ထႆးၵေႃႈလႆႈဝႃႈ ၸွႆႈႁႄႉႁၢမ်ႈတႄႉတႄႉၶႃႈၼေႃႈ ၶိူင်ႈၵွင်ႈၵၢင်ႇ ၼင်ႇႁိုဝ်တေဢမ်ႇဢွၵ်ႇတၢင်းမိူင်းထႆး။ ၵမ်းၼႆႉ ထႆးၼႆႉ တီႈထႆးၸွႆႈသိုၵ်းမၢၼ်ႈၼႆႉ ယွၼ်ႉပိူဝ်ႈသင်လႃႇၼႆ ဢၼ်တီႈထႆးၸွႆႈသိုၵ်းမၢၼ်ႈၼႆႉၵေႃႈ မၼ်းၵေႃႈၶႂ်ႈလႆႈ သဵၼ်ႈတၢင်းၵၢၼ်ၵႃႉၶၢႆၼႃႇၶႃႈၼေႃႈ။ သဵၼ်ႈတၢင်းၵၢၼ်ၵႃႉၶၢႆ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၼႂ်းမိူင်းထႆးၼႆႉ ပိူဝ်ႈၶဝ်ႁူမ်ႈမၼ်းလႆႈလီ ၶူဝ်းၶွင်တၢင်းမိူင်းထႆးၼႆႉၵေႃႈ တေဢွၵ်ႇၵႂႃႇၸူးမိူင်းၶႄႇၵေႃႈ ငၢႆႈၼၼ်ႉၶႃႈၼေႃႈ။ မၼ်းၵေႃႈတေလတ်းၵႂႃႇတၢင်း မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ ႁႃဝၢင်းၽႅၼ်ဝႆႉ သဵၼ်ႈတၢင်းမႄႈသၢႆၼေႃႈ ဢွၵ်ႇၵႂႃႇတၢင်းမိူင်းလႃး ဢွၵ်ႇၵႂႃႇတၢင်းတႃႈၶီႈလဵၵ်းၼႃႇၶႃႈၼေႃႈ။ တႃႈၶီႈလဵၵ်း မိူင်းလႃး ၵႂႃႇမုၼ်း ၶဝ်ႈၸူးၶႄႇ ဢၼ်ၼၼ်ႉၵေႃႈ ၽႅၼ်ၵၢၼ်မိူင်းထႆး တေလႆႈၶဝ်ႈၵႂႃႇ တၢင်းႁူမ်ႈမိုၼ်းတင်းသိုၵ်းမၢၼ်ႈ။ ယဝ်ႉၵေႃႈ သဵၼ်ႈတၢင်းၽိသဵတ်ႇၼေႃႈ သဵၼ်ႈတၢင်း တီႈတၢင်းမႄႈဝတီႇၼေႃႈ မႄႈဝတီႇ ဢၼ်ယူႇတၢင်းၸင်ႇဝတ်ႉတၢၵ်ႇ ဢမ်းၽိူဝ်းမႄႈသွတ်ႇၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ၽၢႆႇတၢင်းမိူင်းထႆး ဢၼ်ၼၼ်ႉၵေႃႈ ပဵၼ်ၽၢႆႇတၢင်းထႆးလႄႈ သိုၵ်းမၢၼ်ႈ ႁူမ်ႈမိုဝ်းၵၼ်။ ၵမ်းၼႆႉ ထႅင်ႈတၢင်းၼိုင်ႈၵေႃႈ တၢင်းရၼွင်းၼေႃႈ တၢင်းရၼွင်းၼႆႉၵေႃႈ မီးၽႅၼ်ၵၢၼ် တႃႇတေပိုတ်ႇလၢၼ်ႇ ပဵၼ်တၢင်းၵၢၼ် ယဝ်ႉၵေႃႈ ႁႂ်ႈပေႃးၸၢင်ႈတေႃႉတၢင်ႇ ၶူဝ်းၶွင်မိူင်းထႆးလႄႈ တင်းမိူင်းမၢၼ်ႈ ၶဝ်ႈႁႃၵၼ်လႆႈငၢႆႈၼႆၶႃႈၼေႃႈ။ တၢင်းရၼွင်းၼႆႉၵေႃႈ ဢၼ်ၼၼ်ႉၵေႃႈ မီးၶေႃႈဢုပ်ႇဢူဝ်းၵၼ်ၵႂႃႇ။ ၵမ်းၼႆႉ ၽူႈၽၢႆႇတၢင်းမိူင်းထႆးလႄႈ တင်းမိူင်းမၢၼ်ႈၼႆႉၵေႃႈ တေႁူမ်ႈမိုဝ်းၵၼ် ထႅင်ႈတၢင်းၼိုင်ႈၵေႃႈ တေပိုတ်ႇလၢၼ်ႇတၢင်းႁူဝ်မိူင်းၼေႃႈ။ ဢၼ်ၼၼ်ႉၵေႃႈ မၼ်းမီးၶၢဝ်ႇဝႆႉ တၢင်းမိူင်းထႆးၼႆႉၵေႃႈ ၶဝ်ဝၢင်းၽႅၼ်ဝႆႉ ပီ 2000 မိူဝ်ႈလဵဝ်ၼႆႉ ပဵၼ် 2026 ၼေႃႈ 27 28 မွၵ်ႈ 27 28 29 ၶႃႈၼေႃႈ။ ဢၼ်ၼၼ်ႉၵေႃႈ တၢင်းမိူင်းထႆးၼႆႉၵေႃႈ တေၶုတ်းဢုမူင်းၼေႃႈ တေဢဝ်သဵၼ်ႈတၢင်း တေဢဝ်တၢင်းသၼ်ပတွင်းၵႂႃႇၶႃႈၼေႃႈ။ ဢဝ်သဵၼ်ႈသၼ်ပတွင်း ဢွၵ်ႇတၢင်းၸွမ်တွင်းၼႆႉ တေတတ်းသိုဝ်ႈဢွၵ်ႇၵႂႃႇၵေႃႈ ဢွၵ်ႇမႄႈသလဵင်းၼႆႉ တေဢၼ်ၼၼ်ႉ တေၸေႃႇဢုမူင်းၶႃႈၼေႃႈ ၶုတ်းဢုမူင်းၶဝ်ႈၵႂႃႇၼႃႇ။ ယဝ်ႉၵေႃႈ တေၵႂႃႇပွင်ႇမႄႈႁွင်ႈသွၼ် ယဝ်ႉၵေႃႈ လၢၼ်ႇတီႈမႄႈႁွင်ႈသွၼ်ၼႆႉၵေႃႈ လၢၼ်ႇလႅၼ်လိၼ်မႄႈႁွင်ႈသွၼ်ၼႆႉ တင်း လႆႈဝႃႈ လၢၼ်ႇႁူဝ်မိူင်းၶႃႈၼေႃႈ တင်းမိူင်းတႆးလႄႈ တင်းမိူင်းထႆး ဢၼ်ၼၼ်ႉၵေႃႈ ပေပိုတ်ႇလၢၼ်ႇပဵၼ်တၢင်းၵၢၼ် တၢင်းၽၢႆႇသၽႃးမိူင်းမၢၼ်ႈၵေႃႈ ဢုပ်ႇၵၼ်ဝႆႉယဝ်ႉ။ ၵမ်းၼႆႉ တၢင်းမိူင်းထႆးၵေႃႈ ၼင်ႇႁိုဝ်တေမီး ၼင်ႇႁိုဝ်သဵၼ်ႈတၢင်း ပေႃးတေၵႂႃႇငၢႆႈၼေႃႈ ႁဝ်းဝႃႈ လုၵ်ႉတၢင်းမိူင်းထႆး ၵႂႃႇၸူးမိူင်းတႆး ၼၼ်ႉၵေႃႈ ၵႂႃႇၸူးမႄႈႁွင်ႈသွၼ်ၸိူဝ်းၼႆႉ ႁႂ်ႈပေႃးၸမ်ၵၼ်ၼႆႉ ႁႂ်ႈပေႃးသိုဝ်ႈၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးႁဝ်းၵႂႃႇမႄႈႁွင်ႈသွၼ်ၼႆႉ ႁဝ်းလုၵ်ႉၵဵင်းမႂ်ႇၵႂႃႇၼႆႉ ႁဝ်းတေၸႂ်ႉၶၢဝ်းယၢမ်းယူႇမွၵ်ႈ 5 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်းၶႃႈၼေႃႈ။ ၵမ်းၼႆႉ တေလူတ်းလူင်းမႃး ႁႂ်ႈမၼ်းလိူဝ် 2 ၸူဝ်ႈမူင်း တေလူတ်းလူင်းမႃး မိူၼ်ၸိူင်ႉဝႃႈ ပေႃးၶဝ်ၸေႃႇဢုမူင်းလႆႈၶႃႈၼေႃႈ ၸေႃႇဢုမူင်းၼႆႉ မၼ်းတေသဵၼ်ႈတၢင်းတေသိုဝ်ႈ ပေႃးၵႂႃႇပွင်ႇမႄႈသလဵင်း လုၵ်ႉမႄႈသလဵင်းၼႆႉ ဢွၵ်ႇၵႂႃႇ တၢင်းပုၼ်ႉၵေႃႈ မၼ်းၵေႃႈတေဢမ်ႇၵႆၼႃႇၶႃႈၼေႃႈ ၵႂႃႇဢမ်းၽိူဝ်း တႃႇတေၶဝ်ႈၸူး တူဝ်မိူင်းမႄႈႁွင်ႈသွၼ်ၵေႃႈ မၼ်းၵေႃႈတေဢမ်ႇၵႂႃႇတၢင်းၵႆ တၢင်းမၼ်းၵေႃႈတေၶႅမ်ႉၼႃႇၶႃႈၼေႃႈ။ တႄႇဝႃႈ ၼင်ႇႁိုဝ်မၼ်းတေဢမ်ႇလႆႈလတ်းတၢင်းၵူတ်ႉ ၶိုၼ်ႈႁူၺ်ႈၶိုၼ်ႈလွႆၼၼ်ႉၼႆႉ ၶဝ်ၵေႃႈတေၸေႃႇဢုမူင်း ဢၼ်ၼႆႉၵေႃႈတေၶႄႇတေမႃးႁဵတ်းပၼ်ၼႆၶႃႈၼေႃႈ။ ၼႂ်းၶၢဝ်းတၢင်းၼႆႉၵေႃႈ ထႆးၶဝ်တေဝၢင်းဝႆႉမွၵ်ႈ 3 ထိုင် 5 ပီၶႃႈၼေႃႈ။ တႃႇတေလႆႈၸႂ်ႉတိုဝ်းသဵၼ်ႈတၢင်း ဢၼ်တီႈတေဢွၵ်ႇၵႂႃႇတၢင်းသၢမ်မိူင်းၶႃႈၼေႃႈ။ ဢွၵ်ႇၵႂႃႇတၢင်းသၢမ်မိူင်း ယဝ်ႉၵေႃႈတေလတ်းဢွၵ်ႇၵႂႃႇတၢင်းမႄႈသလဵင်း သဵၼ်ႈတၢင်းၼႆႉ တေပဵၼ်သဵၼ်ႈတၢင်းဢုမူင်းဢလႆၶႃႈၼေႃႈ။ တၢင်းသိုဝ်ႈၼႃႇၶႃႈၼေႃႈ ၶႄႇၶဝ်တေမႃးႁဵတ်းပၼ်ၼႆႉ ဢၼ်ၼႆႉၵေႃႈ မၢၼ်ႈၵေႃႈသမ်ႉတေႁွင်ႉႁပ်ႉဝႆႉၼေႃႈ။ မၢၼ်ႈၵေႃႈဢုပ်ႇၵၼ်ဝႆႉတၢင်းပုၼ်ႉၼေႃႈ ယဝ်ႉၵေႃႈဢုပ်ႇတၢင်းမိူင်းထႆးဢႃႉ တႃႇတေပိုတ်ႇလၢၼ်ႇ ပဵၼ်တၢင်းၵၢၼ်မႄႈႁွင်ႈသွၼ်ၼႆၶႃႈၼေႃႈ။ ပေႃးမၼ်းပိုတ်ႇသဵၼ်ႈတၢင်းၼႆႉၵေႃႈ မၼ်းၸင်ႇတွၼ်ႈတႃႇ ၵူၼ်းလၢႆလၢႆတီႈ တႃႇတေမိူဝ်းလူင်းတိုဝ်းလၢင်းတၢင်းမႄႈႁွင်ႈသွၼ်ၼႆႉ တႃႇတေဢဝ်ၶူဝ်းၶွင်တၢင်းမိူင်းမႄႈႁွင်ႈသွၼ်ၼႆႉ ဢွၵ်ႇမိူဝ်းၶၢႆတၢင်းမိူင်းမၢၼ်ႈ မိူင်းတႆးၼႆႉ မိူင်းတႆးၼႃႇၶႃႈၼေႃႈ။ ၸိူဝ်းၼႆႉၵေႃႈ ႁႂ်ႈမၼ်းပေႃးၸၢင်ႈဢွၵ်ႇလႆႈၼႆႉ ဢၼ်ၼၼ်ႉၵေႃႈ တေဢုပ်ႇ ၶဝ်ၵေႃႈလႆႈဢုပ်ႇၵၼ်ၵႂႃႇလၢႆၶၵ်ႉတွၼ်ႈယူႇၶႃႈၼေႃႈ။ တၢင်းၽၢႆႇမၢၼ်ႈၵေႃႈ ဢုပ်ႇၵၼ်ဝႆႉၼႂ်းသၽႃးၶဝ် ၵမ်းၼႆႉ တၢင်းမိူင်းထႆးၵေႃႈ ၶဝ်ၵေႃႈမီးၽႅၼ်ဝႆႉယဝ်ႉၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်လွင်ႈၸမ်ၸႂ်ၵၼ် တၢင်းၽၢႆႇသိုၵ်းမၢၼ်ႈ လႄႈ ၽၢႆႇတၢင်းမိူင်းထႆးၼႃႇၶႃႈၼေႃႈ။ ၵမ်းၼႆႉ ပေႃးဢဝ်ၵၢၼ်မိူင်းဝႃႈတႄႉၵေႃႈ မႄႈဢွင်ႇလႅင်ၵေႃႈ လႆႈတၢင်းယွမ်းႁပ်ႉၼၼ်ႉၶႃႈၼေႃႈ။ ပေႃးဝႃႈၼႂ်းမိူင်းထႆးၼႆႉ ၼႂ်းဢႃႇသီႇယၼ်ႇၼႆႉ မၼ်းၵေႃႈပဵၼ်မိူင်းယႂ်ႇမိူင်းၼိုင်ႈ။ ၵမ်းၼႆႉ ပေႃးဝႃႈမိူင်းထႆးၼႆႉ ႁပ်ႉၶွင်သိုၵ်းမၢၼ်ႈၵေႃႈ သိုၵ်းမၢၼ်ႈၵေႃႈတေ မိူင်းထႆးၼႆႉၵေႃႈ တေၶဝ်ႈငူပ်ႉငီႉပၼ်ဝႃႈ မႃႇလေးသျႃး ဢိၼ်ႇတူဝ်ႇၼီးသျႃး သိင်ႇၵႃႇပူဝ်ႇ ၸိူဝ်းၼႆႉၵေႃႈ ႁႂ်ႈထႆးၼႆႉ ၶဝ်ႈငူပ်ႉငီႉၸွႆႈ ႁႂ်ႈၸၼ်ဢဝ်သိုၵ်းမၢၼ်ႈၼႆႉ ၶဝ်ႈမႃးဢုပ်ႇၼႂ်းဢႃႇသီႇယၼ်ႇၶိုၼ်း။ ပေႃးဝႃႈတေၸႂ်ႉမႆႉၶႅင်ၼေႃႈ ပိၵ်ႉၵၢၼ်ၵႃႉၶၢႆတေႃႇသိုၵ်းမၢၼ်ႈၼႆႉ ၵမ်းၼႆႉ ပေႃးတေဝႃႈပၼ်ႁႅင်းၸုမ်းယိပ်းၵွင်ႈၵၢင်ႇ ၽၢႆႇလုၵ်ႉၽိုၼ်ႉၶဝ်ၼႆႉ မၼ်းၵေႃႈတေဢမ်ႇယဝ်ႉလႆႈ။ ၸင်ႇဝႃႈ ၽၢႆႇတၢင်းမိူင်းထႆးၼႆႉ ၸင်ႇဝႃႈ ၽိူဝ်ႇတေမႃးပၼ်ႁႅင်း ၸုမ်းယိပ်းၵွင်ႈလုၵ်ႉၽိုၼ်ႉၸိူဝ်းၼၼ်ႉၼႆႉ ၼႂ်းမိူဝ်ႈၶဝ်ဢမ်ႇၽွမ်ႉၵၼ်ယဝ်ႉၼၼ်ႉ ႁႂ်ႈပေႃးၸၢင်ႈ ႁႂ်ႈၽၢႆႇသိုၵ်းမၢၼ်ႈၵေႃႈၵုမ်းလႆႈ ႁႂ်ႈမၼ်းမီးဢေႇၵၽၢပ်ႈၼေႃႈ မၼ်းၸင်ႇဝႃႈ ႁႂ်ႈမၼ်းမီးလွင်ႈၵႅၼ်ႇၶႅင် ႁႂ်ႈမၼ်းမီးလွင်ႈႁူမ်ႇလူမ်ႈ ႁႂ်ႈသိုၵ်းမၢၼ်ႈၼႆႉ ဢမ်ႇဝႃႈတေၸႂ်ႉလွၵ်းလၢႆးလႂ်ၵေႃႈယဝ်ႉၼေႃႈ ႁႂ်ႈသိုၵ်းမၢၼ်ႈၼႆႉ ဝၢင်းၽႅၼ်ၼႆႉ လႆႈယိပ်းမိူင်းၵႂႃႇလႆႈ ပိူဝ်ႈတေပၼ်ႁႅင်းၸၢဝ်းၶိူဝ်းလႄႈ မၼ်းႁူႉတီႈယဝ်ႉမၼ်းၶႃႈၼေႃႈ။ ပေႃးပၼ်ႁႅင်းၽၢႆႇ PDF ၵေႃႈ PDF ၵေႃႈ တႅၵ်ႇၵၼ်ပဵၼ်လၢႆၸုမ်း၊ ပေႃးပၼ်ႁႅင်းၸၢဝ်းၶိူဝ်းၵေႃႈ ၸၢဝ်းၶိူဝ်းၵေႃႈ ၸႅၵ်ႇၵၼ် တႅၵ်ႇၵၼ်ပဵၼ်လၢႆၸုမ်း။ တႄႇဝႃႈ ႁဵတ်းႁႂ်ႈမိူင်းထႆးၼႆႉၵေႃႈ ဢိမ်ႇမိူဝ်ႈၼၼ်ႉၶႃႈၼေႃႈ ဝႃႈတႃႇတေၸွႆႈၸုမ်းလုၵ်ႉၽိုၼ်ႉၸိူဝ်းၼၼ်ႉၼႆႉ မၼ်းမီးၽွၼ်းလီယဝ်ႉ။ ပေႃးဝႃႈမၼ်းလူဝ်ႇလႆႈဢုပ်ႇလူင်ပွင်ၸိုင်ႈ တေႃႇလူင်ပွင်ၸိုင်ႈသေ ႁူမ်ႈမိုဝ်းၵၼ်ၵႂႃႇၵေႃႈယဝ်ႉ။ ၽၢႆႇၸၢဝ်းၶိူဝ်းၸိူဝ်းၼၼ်ႉၵေႃႈ ဝႆႉဢဝ်မွၵ်ႈႁဵတ်းမႃပႂ်ႉႁိူၼ်းၼေႃႈ မႃပႂ်ႉႁူဝ်ႉ မွၵ်ႈၼၼ်ႉယဝ်ႉၼၼ်ႉၶႃႈၼေႃႈ။ ၽၢႆႇတၢင်းမိူင်းထႆးၵေႃႈ လႆႈဝႆႉၸိူင်ႉၼၼ်ယဝ်ႉ။ ယွၼ်ႉၼၼ်လႄႈ တႄႇဝႃႈ တၢင်းၼႃႈၼႆႉတႄႉၵေႃႈ သိုၵ်းမၢၼ်ႈတေယူႇလွတ်ႈ ဢမ်ႇယူႇလွတ်ႈၼၼ်ႉ မၼ်းၵေႃႈၶိုၼ်ႈယူႇတီႈ